ၸဵမ်မိူဝ်ႈပၢင်ယၢၼ်ႇသိုၵ်း 1027 တႄႇသေ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼင်ႇၵၼ် မီးပၼ်ႁႃၵၼ်မႃးၶိူဝ်းယႂ်ႇ ဢၼ်ၼၵ်းၸႂ်သေပိူၼ်ႈသမ်ႉ ပဵၼ်ၵူၼ်းမိူင်း။ ပၢင်တိုၵ်းပဵၼ်မႃးၵေႃႈလႆႈၶၢမ်ႇ ၵူၼ်းသိုၵ်းဢမ်ႇပေႃးၵေႃႈ လၢၵ်ႈဢဝ်ၵူၼ်းမိူင်းၸိမ်သႂ်ႇၸွမ်းထႅင်ႈ ၶိၼ်မၢပ်ႇမိပ်ႇငႅၼ်း တဵၵ်းၸႂ်ႉၵိၼ်ႁႅင်းၵူၼ်းမိူင်းလၢႆလၢႆလႄႈ ၵူၼ်းမိူင်းလၢႆတီႈၵိၼ်းၸႂ်။ မိူၼ်မိူင်းယႆၼႆႉၵေႃႈ သိုၵ်းၵူဝ်းၵၢင်ႉတဵၵ်းႁႂ်ႈၵူၼ်းဝၢၼ်ႈၵႂႃႇႁၢပ်ႇၵၢၼ်သိုၵ်း ပေႃးဢမ်ႇၸွမ်းၵႂၢမ်းသမ်ႉ ၺႃးတၢမ်ႇလူးၵွၼ်ႇ။ ၵူၼ်းမိူင်းယႆတႄႉ တုၵ်းယွၼ်းႁႂ်ႈၸုမ်းဢၼ်ၵဵဝ်ႇၶွင်ႈၼႂ်းပိုၼ်ႉတီႈ ၸွႆႈၵႄႈလိတ်ႈပၼ်ၽွင်ႈ လူတ်းယွၼ်ႇပၼ်ၵူၼ်းမိူင်းၽွင်ႈဝႃႈၼႆ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ သိုၵ်းၶႄႇၵူဝ်းၵၢင်ႉၼႆႉ ၵုမ်းၵမ်ပၼ်ၵၢၼ်ၽွင်းငမ်းဝႆႉ ၸႄႈဝဵင်းမိူင်းၵူဝ်း၊ ဝဵင်းၵၢတ်ႇၵဝ်ႇ ႁိုင်ၼၼ်ႉ လဝ်ႉၵၢႆး၊ ၸႄႈဝဵင်းသႅၼ်ဝီ၊ ၸႄႈဝဵင်းၵူတ်ႉၶၢႆ ၸိူဝ်းၼႆႉသေ မၵ်းမၼ်ႈပဵၼ်ၼႃႈလိၼ်ၶိုၵ်ႉတွၼ်းမၢႆၼိုင်ႈ ႁင်းၵူၺ်းၸဝ်ႈၵဝ်ႇသေတႃႉ ၸွမ်းၼင်ႇပိူင်ငဝ်ႈပိုင်းမိူင်း 2008 တႄႉ ၸႄႈဝဵင်းဢၼ်ပႃးၼႂ်းၼႃႈလိၼ်ၶိုၵ်ႉတွၼ်းမၢႆၼိုင်ႈၼႆႉ ပႃးၸႄႈဝဵင်းၵုင်းၸၢင်ႉ လႄႈ ဝဵင်းၵၢတ်ႇၵဝ်ႇ ႁိုင်ၼၼ်ႉ လဝ်ႉၵၢႆးၵူၺ်း။ ဝၢႆးလင်ပၢင်တိုၵ်းၽႅၼ်ၵၢၼ်ယၢၼ်ႇသိုၵ်း 1027 ၼႆႉ သိုၵ်းၶႄႇၵူဝ်းၵၢင်ႉ MNDAA ပၼ်ၵူၼ်းၸၢဝ်းၶိူဝ်းၶႄႇ ဢၼ်လုၵ်ႉတၢင်းမိူင်းၶႄႇ လူင်းမႃးယူႇသဝ်းၼႂ်းပိုၼ်ႉတီႈ ႁဵတ်းၵၢၼ်ပၢႆးမၢၵ်ႈမီး ႁဵတ်းၵၢၼ်တိုၼ်းလၢင်းၼႂ်းၵၢၼ်ၽုၵ်ႇသွမ်ႈလႄႈ ၶၢတ်ႈသိုဝ်ႉတီႈလိၼ်ၸိူဝ်းၼႆႉ ၼမ်လိူဝ်ႁႅင်း။ တူဝ်လိၵ်ႈၸွမ်းပၢႆႉတၢင်းၶဝ်ႈဝဵင်း ပၢႆႉႁၢၼ်ႉၵုၼ်ႇၵႃႉတၢင်းၶၢႆ ၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ ႁႂ်ႈလႅၵ်ႈလၢႆႈသႂ်ႇပႃးၶိုၼ်းလိၵ်ႈၶႄႇ ပဵၼ်ပိူင်ယႂ်ႇဝႆႉတင်းသဵင်ႈ။ လွင်ႈသိုၵ်းၶႄႇၵူဝ်းၵၢင်ႉပၼ်ၵၢၼ်ၽွင်းငမ်းၼၼ်ႉ ၵူၼ်းဝၢၼ်ႈၵူၼ်းမိူင်းတႄႉ ဢမ်ႇမီးသုၼ်ႇဢွၵ်ႇသဵင်သင်လွတ်ႈလႅဝ်း။ ၵူၼ်းမိူင်းၽွမ်ႉဢမ်ႇၽွမ်ႉ ဢမ်ႇသူႈမီးၸုမ်းလႂ်ထွမ်ႇၵၢင်ၸႂ်ၵူၼ်းမိူင်း။ ၵူၼ်းမိူင်းတႄႉ ၵႃႈလႆႈတဵတ်ႇယဵၼ် ယွၼ်ႉၵူဝ်ၺႃးတူတ်ႈၺႃးတၢမ်ႇၼႂ်းၵႄႈမၼ်းထႅင်ႈ။ တေႃႈၼင်ႇယူႇလၢႆလၢႆ ယင်းတဵၵ်းၸႂ်ႉၸွမ်းပိူင်ဢၼ်ၼၼ်ႉဢၼ်ၼႃႈၼႆ ၵူၼ်းၸိူဝ်းယူႇၼႂ်းဢွင်ႈတီႈသိုၵ်းၶႄႇၵူဝ်းၵၢင်ႉၵုမ်းၵမ် လၢတ်ႈၼင်ႇၼႆ။ ၵူၼ်းမိူင်းတႄႉ ဢိမ်ႇဢိူဝ်ႇမိူဝ်ႇၸၢၼ်ႈ ၼိူဝ်ၵၢၼ်သိုၵ်းပၢင်တိုၵ်းၸိူဝ်းၼႆႉမႃးၸဵမ်လႂ်။ သိုၵ်းၸိူဝ်းမၢင်ၵိူဝ်း ၶႂ်ႈလႆႈၼႃႈတီႈၵုမ်းၵမ်တႄႉ ဢမ်ႇလၢႆးၼိုင်ႈၵေႃႈလၢႆးၼိုင်ႈ ၶိုင်သၢင်ႈႁၢင်ႈပွင်ယူႇတိၵ်းတိၵ်း။ ၼႂ်းၵႄႈမၼ်း ဢၼ်ယၢပ်ႇလိူဝ်ႁႅင်းသမ်ႉ ပဵၼ်ၵူၼ်းမိူင်း။ မိူၼ်မိူင်းယႆ ၸိုင်ႈတႆးပွတ်းႁွင်ႇၼႆႉ ၶၢဝ်ႇလိုဝ်းႁူင်တႄႉဝႃႈ မီးသိုၵ်းလၢႆၸုမ်းၵုမ်းယူႇဝႃႈၼႆသေတႃႉ သိုၵ်းၼင်ႇၵၼ် ဢမ်ႇၵွၼ်းၵိူင်ႈၵၼ်လႆႈ။ ၸုမ်းလႂ်ႁဵတ်းၽိတ်းႁဵတ်းထုၵ်ႇ ဢမ်ႇတွၼ်ႉၸီႉၸမ်ႈသင်ၵၼ်လႆႈ။ ပေႃးထၢမ်သိုၵ်းၸုမ်းလႂ်ၵေႃႈ ဝႃႈၶႂ်ႈႁႂ်ႈဝၢၼ်ႈမိူင်းၵတ်းယဵၼ်လွၼ်ႉလွၼ်ႉ၊ ၵူၺ်းၵႃႈ လၢႆးႁဵတ်းလၢႆးသၢင်ႈသမ်ႉ ဢဝ်ၵူၼ်းမိူင်းမႆႈဢူၵ်းမႆႈၸႂ်ၼႆ ၵူၼ်းမိူင်းယႆၵေႃႉၼိုင်ႈလၢတ်ႈ။ မိူဝ်ႈၼႂ်းလိူၼ်မေႇ ဝၼ်းထီႉ 23 ပူၼ်ႉမႃးၼႆႉ သိုၵ်းၶႄႇၵူဝ်းၵၢင်ႉ ႁွင်ႉဢဝ်ၵၢင်ႉၵႄႇလႄႈ ၽူႈဢွၼ်ႁူဝ်ၵူၼ်းဝၢၼ်ႈၵူၼ်းသူၼ် ၼႂ်းဢိူင်ႇႁူဝ်ယႃႉလႄႈ ဢိူင်ႇလွႆငိုၼ်း ႁႂ်ႈၵဵပ်းပၼ်သိုၵ်းမႂ်ႇ ၼိုင်ႈဝၢၼ်ႈလႂ်ၼိုင်ႈၵေႃႉ ၼႂ်းၶၢဝ်းတၢင်း 10 ဝၼ်းၼႆယူႇ။ သင်ဢမ်ႇႁႃပၼ်လႆႈသိုၵ်းမႂ်ႇၸိုင် တေတီႉၺွပ်းတူဝ်ၵၢင်ႉၵႄႇၸိူဝ်းၼႆႉၼႆ သိုၵ်းၶႄႇၵူဝ်းၵၢင်ႉ လွၵ်ႇငိုတ်ႈၼႆ ၵူၼ်းပိုၼ်ႉတီႈလၢတ်ႈ။ ထိုင်မႃးၼႂ်းလိူၼ်ၸုၼ်ႇ ဝၼ်းထီႉ 3 ၼႆႉၵေႃႈ တၢမ်တူဝ်ၽူႈၵွၼ်းပွၵ်ႉ ၵၢင်ႉၵႄႇၼႂ်းပွၵ်ႉၼႂ်းယွမ်ႇ ဢိူင်ႇႁူဝ်ယႃႉလႄႈ ဢိူင်ႇလွႆငိုၼ်း ၸႄႈဝဵင်းမိူင်းယႆ ဢွၼ်ၵၼ်ၵႂႃႇယွၼ်းၼွမ်းထိုင်တီႈသိုၵ်းၶႄႇၵူဝ်းၵၢင်ႉသေတႃႉ ဢမ်ႇလူတ်းယွၼ်ႇသင်ပၼ်။ သိုၵ်းၶႄႇၵူဝ်းၵၢင်ႉၸိူဝ်းၼႆႉ လၢတ်ႈတီႈၵၢင်ႉၵႄႇဝႃႈ ဝၼ်းထီႉ 6 လိူၼ်ထူၼ်ႈ 6 ပီ 2026 ႁႂ်ႈပဵၼ်ဝၼ်းလိုၼ်းသုတ်း ၵူၼ်းသိုၵ်းမႂ်ႇတေလႆႈႁွတ်ႈထိုင်ၼႂ်းလုမ်းသိုၵ်းၵူဝ်းၵၢင်ႉ ဢၼ်ပၵ်းယူႇဝႆႉတီႈဝၢၼ်ႈလွႆငိုၼ်းၼၼ်ႉဝႃႈၼႆ။ ဝၢၼ်ႈလွႆငိုၼ်းၼႆႉ ႁၢင်ႇၵႆၵၼ်တင်းဝဵင်းမိူင်းယႆ 16 လၵ်း မီးၼိူဝ်သဵၼ်ႈတၢင်းလူင်လႃႈသဵဝ်ႈ တၢင်ႉယၢၼ်းမိူင်းယႆ။ လွင်ႈၵဵပ်းၵူၼ်းၼႆႉ သိုၵ်းၶႄႇၵူဝ်းၵၢင်ႉၵေႃႈ တူၺ်းၼႂ်းသဵၼ်ႈၸိုဝ်ႈ ဝႂ်မုင်ႉႁေႃႁိူၼ်းသေ တူၵ်းၸိုဝ်ႈတွၵ်ႇသဵင်မႃးၵမ်းသိုဝ်ႈ လူၺ်ႈၶေႃႈမုၼ်းဢၼ်ၶဝ်ယၢမ်ႈၸီႉသင်ႇႁႂ်ႈၵဵပ်း ႁႂ်ႈသူင်ႇဝႂ်မုင်ႉႁေႃႁိူၼ်း မိူဝ်ႈၼႂ်းပီ 2025 ပူၼ်ႉမႃး ၵူၼ်းပိုၼ်ႉတီႈလၢတ်ႈ။ ၵူၼ်းပိုၼ်ႉတီႈသိုပ်ႇလၢတ်ႈဝႃႈ ၵဵဝ်ႇလူၺ်ႈလွင်ႈၵဵပ်းသိုၵ်းမႂ်ႇပွၵ်ႈၼႆႉ မၢင်ဝၢၼ်ႈၵေႃႈပၢႆႈ တင်းၽူႈဢွၼ်ႁူဝ် တင်းၵူၼ်းတူၵ်းၼႃႈႁိူၼ်း၊ မၢင်ဝၢၼ်ႈၵေႃႈ ယွၼ်ႉပူႇၵႄႇ ဢမ်ႇၶိုၼ်ႈႁွတ်ႈပၢင်ၵုမ်လႄႈ ၺႃးထူပ်းၺႃးပေႃႉၵေႃႈမီး၊ မၢင်ဝၢၼ်ႈၵေႃႈ ၸၢင်ႈၵၼ်သေ သူင်ႇၵူၼ်းၵႂႃႇၵေႃႈမီး၊ မၢင်ဝၢၼ်ႈၵေႃႈ ယွၼ်ႉဢမ်ႇႁႃၵူၼ်းပၼ်လႆႈလႄႈ တူဝ်ပူႇၵႄႇ ၺႃးတီႉၺွပ်းဝႆႉၵေႃႈမီးဝႃႈၼႆ။ တႃႇႁူႉႁူဝ်ယွႆႈထႅင်ႈဝႃႈ ၽႂ်ၺႃးတၢမ်ႇသင် ၽႂ်ၺႃးၺွပ်းၼႆၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ တိုၵ်ႉသိုပ်ႇတွင်ႈထၢမ်ၼႂ်းပိုၼ်ႉတီႈဝႆႉယူႇ။ ဢိင်ၼိူဝ်ပိူင်ပဵၼ်ၸိူဝ်းၼႆႉသေ ၵူၼ်းမိူင်းယႆတႄႉ တုၵ်းယွၼ်းတၢင်ႇထိုင်ၽူႈယႂ်ႇၸၼ်ႉငဝ်ႈငုၼ်း ၶႅၼ်းတေႃႈဝႆႉၸႂ်ဢီးလူ တူၺ်းထိုင်ၼိူဝ်ပေႃႈမႄႈၵူၼ်းၶိူဝ်းတႆးသေ ၸွႆႈၵႄႈလိတ်ႈပၼ်လွင်ႈယၢပ်ႇၽိုတ်ႇလူင်ၵူၼ်းမိူင်းသေၵမ်းၼႆ တုၵ်းယွၼ်းၵႂၢမ်းမဵတ်ႉတႃႇထိုင်ၸဝ်ႈၸွမ်သိုၵ်းတႆးၼႆ ၵူၼ်းမိူင်းယႆၵေႃႉၼိုင်ႈလၢတ်ႈၼင်ႇၼႆ။ သိုၵ်းၶႄႇၵူဝ်းၵၢင်ႉ ၵဵပ်းသိုၵ်းမႂ်ႇပွၵ်ႈၼႆႉ ၵူၼ်းပိုၼ်ႉတီႈႁူႉၸွမ်းဝႃႈ တေလႆႈၵႂႃႇၽိုၵ်းၵၢၼ်သိုၵ်း ထိုင်ၵုၼ်လူင်ႁူဝ်ပၢင်ႇ။ လွင်ႈၵဵပ်းသိုၵ်းၼႆႉ သိုၵ်းၶႄႇၵူဝ်းၵၢင်ႉ ယင်းလွၵ်ႇငိုတ်ႈပႃးဝႃႈ ဢွၵ်ႇၶၢဝ်ႇဢွၵ်ႇငၢဝ်းသင်ၵေႃႈ ဢမ်ႇၵူဝ်ၼႆလူးၵွၼ်ႇၼႆ ၵူၼ်းၼႂ်းပိုၼ်ႉတီႈလၢတ်ႈၼင်ႇၼႆ။ ဢိူင်ႇႁူဝ်ယႃႉ ဢိူင်ႇလွႆငိုၼ်း ဢိူင်ႇၵွင်းမွင် ဢိူင်ႇၼွင်မူဝ်ၸိူဝ်းၼႆႉ ၼိုင်ႈဢိူင်ႇလႂ်မီး 20 ဝၢၼ်ႈပၢႆ ၼိုင်ႈဝၢၼ်ႈလႂ်ၼိုင်ႈၵေႃႉ တၵ်းတေလႆႈႁၢပ်ႇၵၢၼ်သိုၵ်းၵူဝ်းၵၢင်ႉၼႆလႄႈ ၵမ်ႈၼမ်ဢမ်ႇမီးၸႂ်ၶႂ်ႈယူႇၼႂ်းဝၢၼ်ႈၼႂ်းသူၼ်ယဝ်ႉၼႆ ၵူၼ်းပိုၼ်ႉတီႈသိုပ်ႇလၢတ်ႈ။ မိူဝ်ႈပီ 2025 ၼၼ်ႉၵေႃႈ သိုၵ်းၶႄႇၵူဝ်းၵၢင်ႉ တေႁဵတ်းမၢႆၾၢင်မႂ်ႇၼႆလႄႈ တဵၵ်းၸႂ်ႉႁႂ်ႈၵူၼ်းမိူင်းယႂ်ႇၵဵပ်းပၼ်သဵၼ်ႈၸိုဝ်ႈမုင်ႉႁေႃႁိူၼ်း။ ၽႂ်ဢမ်ႇႁဵတ်းၸွမ်းသမ်ႉဝႃႈတေမၵ်းမၼ်ႈပဵၼ်ၶႅၵ်ႇၼႆထႅင်ႈ။ ဝၢႆးၼႆႉသမ်ႉမႃးတဵၵ်းၵဵပ်းသိုၵ်း ဢမ်ႇႁူႉတေႁဵတ်းပၼ်ၽွၼ်းလီတႃႇၵူၼ်းမိူင်းႁႃႉ တႃႇၸုမ်းသိုၵ်းတႄႉတႄႉၼႆ ၵူၼ်းမိူင်းပေႃးဝူၼ်ႉၵႂႃႇ။ ဢၼ်သိုၵ်းၵူဝ်းၵၢင်ႉၵဵပ်းသဵၼ်ႈၸိုဝ်ႈတႃႇႁဵတ်းပၼ်မၢႆၾၢင်မႂ်ႇၼၼ်ႉ ပဵၼ်ၵူၼ်းၼႂ်းဝၢၼ်ႈၼမ်ႉတူင်း၊ ၵွင်းမွင်၊ ၼႃးႁူၵ်း၊ လၵ်းၸၢင်ႉ၊ ဝၢၼ်ႈလူင်၊ မၢၼ်ႈဢွႆႇ၊ ပၢင်ယွင်ႇ၊ ပၢင်ၵူဝ်း၊ ၼွင်မူဝ်၊ ႁူဝ်လွင်း၊ ၼႃးမူၼ်း ၸဵမ်ၸိူဝ်းၼႆႉ။ ၼႂ်းမိူင်းယႂ်ႇၼႆႉ သိုၵ်းလၢႆၸုမ်းတူင်ႉၼိုင်ဝႆႉ မိူၼ်ၼင်ႇ MNDAA၊ UWSA၊ SSPP၊ SSA ၸဵမ်ၸိူဝ်းၼႆႉ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။